မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၾိင်ႈၾႃႉရႃႇသီႇၼႆႉၶႃႈ။ ဢၼ်ၼႆႉပဵၼ်ၶၢဝ်ႇလွင်ႈယႂ်ႇၶႃႈၼေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ဢၼ်မီးဝႆႉယူႇတီႈၼႂ်းၸႄႈတွၼ်ႈၵဵင်းမႂ်ႇၼႆႉၶႃႈ ဢဝ်ဝႃႈ တေၸၢင်ႈမီးၾူၼ်တူၵ်း ၼမ်ႉထူမ်ႈ ၼမ်ႉပႃႇလႆၶဝ်ႈ လိၼ်ၵူၼ်ႇလိၼ်ပင်း ၼမ်ႉထူမ်ႈပဵၼ်တီႈပဵၼ်တွၼ်ႈၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈႁပ်ႉႁူႉသေၵေႃႈ ႁႂ်ႈလႆႈႁၢင်ႈႁႅၼ်းတူဝ်ၵၼ် တူဝ်ႈတၼ်းသေၵမ်းၼႆႉၶႃႈဢေႃႈ။ ၶၢဝ်းယၢမ်းဢၼ်တေၸၢင်ႈပဵၼ်ၾူၼ်လူင် ၼမ်ႉထူမ်ႈၼမ်ႉၼွင်းၼႆႉတႄႉၵေႃႈ ပဵၼ်ဝၼ်းထီႉ 15 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 4 ပီ 2025 ၼႆႉ ဝႃႈၼင်ႇၼႆၶႃႈ။ တီႈၼႂ်းၸႄႈတွၼ်ႈၵဵင်းမႂ်ႇၼႆႉ ပဵၼ်တီႈလႂ်လၢႆလၢႆလႃႇ ပေႃးဝႃႈၼႆၸိုင် ၵေႃႈတေမီးမိူၼ်ၼင်ႇ တီႈၸႄႈဝဵင်းၸွမ်တွင်း ၵဵင်းလၢဝ် လွႆသၵဵတ်း လွႆလေႃႇ ပၢဝ်ႉ မႄႈၸႅမ်ႇ မႄႈတႅင် မႄႈရိမ်း မႄႈဝၢင်း မႄႈဢၢႆး သၼ်ၵမ်ႇပႅင်း သၼ်သၢႆး လႄႈ ဢူမ်းၵွႆ ၸိူဝ်းၼႆႉၼႆဢေႃႈ ပီႈၼွင်ႉႁဝ်း။ ၸႄႈတွၼ်ႈမႄႈႁွင်ႈသွၼ် သမ်ႉတေမီး ၸႄႈဝဵင်းမႄႈႁွင်ႈသွၼ် လႄႈ မႄႈသလဵင်းၼႆၶႃႈ။ ၵဵင်းႁၢႆးၵေႃႈပႃးၶႃႈ တီႈၵဵင်းႁၢႆးၼႆႉ ပဵၼ်တီႈၸႄႈဝဵင်းပႃႇပၢဝ်ႉၶႃႈ။ ၸႄႈတွၼ်ႈလမ်းပၢင်း ပဵၼ်တီႈၸႄႈဝဵင်းလမ်းပၢင်း ငၢဝ်း ၸႄႈႁူမ်ႇ မိူင်းပၢၼ်း ဝၢင်းၼိူဝ် သူပ်ႇပလၢပ်ႇ သိူမ်ငၢမ်ႇ လႄႈ ႁၢင်ႉၶျၢတ်ႈၶႃႈ။ တီႈလမ်းပုၼ်းၼႆႉ ပဵၼ်တီႈၸႄႈဝဵင်းလမ်းပုၼ်း မႄႈၵေႃႈ ဝၢၼ်ႈထီႉ ပႃႇသၢင်း လႄႈ မႄႈထႃႈ ၸိူဝ်းၼႆႉ။ တီႈၽယဝ်းၶႃႈၼေႃႈ ၸႄႈတွၼ်ႈၽယဝ်းၵေႃႈ ပဵၼ်တီႈၸႄႈဝဵင်းပူင်၊ ၸႄႈတွၼ်ႈၽႄႈ ပဵၼ်တီႈၸႄႈဝဵင်းသွင်၊ ၸႄႈတွၼ်ႈတၢၵ်ႇ ပဵၼ်တီႈၸႄႈဝဵင်းထႃႈသွင်ယၢင်း လႄႈ ၸႄႈဝဵင်းဢုမ်ႉၽၢင်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပိုၼ်ႉတီႈ ဢၼ်ၸၢင်ႈၺႃးၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆၶႃႈ။ ၵွပ်ႈၼၼ်လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းလူင်ႈၼႃႈၼႆၶႃႈၼေႃႈ ႁႂ်ႈလႆႈႁပ်ႉႁူႉၶၢဝ်ႇငၢဝ်း ႁႂ်ႈၵေႃႈ ႁႂ်ႈလႆႈသတိ ႁႂ်ႈလႆႈႁႃလၢႆးၵႅတ်ႇၵင်ႈဝႆႉ ႁႂ်ႈလႆႈႁႃလၢႆးႁပ်ႉမိုဝ်းဝႆႉၼႆၶႃႈ။ သင်ဝႃႈငဝ်းလၢႆးမၼ်းဢမ်ႇလီၼႆၸိုင် ႁႂ်ႈလႆႈႁိမ်ၼႅတ်ႈဢဝ်ၶူဝ်းၶွင်ၼႆႉ ၶိုၼ်ႈဝႆႉတီႈသုင်ၼႆၶႃႈ။ ႁႂ်ႈလႆႈၵဵပ်းႁွမ်တွမ်ဝႆႉ ၶူဝ်းၶွင်ဢၼ်လမ်ႇလွင်ႈ ဢၼ်လွင်ႈယႂ်ႇ မိူၼ်ၼင်ႇၶူဝ်းငိုၼ်းၶူဝ်းၶမ်း ဝတ်းဝတ်းဝႆဝႆ ၸိူဝ်းၼႆႉ ပေႃးဝႃႈၼမ်ႉထူမ်ႈၼမ်ႉၼွင်းမႃး တေဢမ်ႇလႆႈၺႃးၼမ်ႉထူမ်ႈၼွင်းၵႂႃႇပႃးၼၼ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလွင်ႈယႂ်ႇတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ပိုၼ်ႉတီႈဢၼ်ဝႃႈမႃးၸိူဝ်းၼႆႉၶႃႈၼေႃႈ ၵေႃႈပဵၼ်ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈ ယူႇသဝ်းဝႆႉတင်းၼမ်တင်းလၢႆၼႆၶႃႈၼေႃႈ။ ၵႆၽေးၵေႃႈ ႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းလွၵ်းလၢႆးႁပ်ႉမိုဝ်းမၼ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ မိူဝ်ႈဢမ်ႇပႆႇပဵၼ်ၼႆႉ ႁႂ်ႈပေႃးၸၢင်ႈလႆႈၾၢင်ႉသတိဝႆႉၼႆၶႃႈ။ ၶေႃႈထီႉၼိုင်ႈၼႆၶႃႈ ႁႂ်ႈႁဝ်းၶႃႈထွမ်ႇၶၢဝ်ႇငၢဝ်းယူႇတႃႇသေႇ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇတီႈၼႂ်းမူႇဝၢၼ်ႈၸိူဝ်းၼႆႉၶႃႈၼေႃႈ ၵေႃႈထွမ်ႇတၢင်းဢၼ်ၽူႈယႂ်ႇၵူၼ်းလူင်ၶဝ် ပိူၼ်ႈပိုၼ်ၽၢဝ်ႇ ၼႂ်းမူႇၼႂ်းဝၢၼ်ႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ ၵေႃႈႁႂ်ႈလႆႈသတိၼႆၶႃႈ။ ၶေႃႈထီႉသွင်ၶႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈယူႇဝႆႉၼႂ်းပိုၼ်ႉတီႈ ဢၼ်ၸမ်ၽင်ႇႁိုၵ်းႁႃႉ ၸမ်ၼမ်ႉႁွင်ႈႁႃႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈငိူင်ႉဝႆႉၵွၼ်ႇၶႃႈၼေႃႈ။ ဢမ်ႇၼၼ်ၵေႃႈ ႁႃလၢႆးတၢင်းၵႄႈမၼ်းၼႆၶႃႈ။ ႁူမ်ႈပႃးထိုင် ႁိူၼ်းဢၼ်ယူႇႁိမ်းၾင်ႇၼမ်ႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး ႁႃလၢႆးၵႅတ်ႇၵင်ႈမၼ်းပႃးၶႃႈၼေႃႈ။ ပေႃးဝႃႈၼမ်ႉလူင်မႃးၼင်ႇႁိုဝ် တေဢမ်ႇၺႃးၼမ်ႉၽတ်ႉၵႂႃႇပႃးၼၼ်ႉၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ႁၢင်ႈႁႅၼ်းတီႈဝႆႉၶူဝ်းၶွင် မိူၼ်ၸိူင်ႉၼင်ႇ ပိုၼ်ႉတီႈဢၼ်သုင်ၶႃႈၼေႃႈ ႁႂ်ႈပီႈၼွင်ႉၶႃႈဝူၼ်ႉဝႆႉ ပေႃးဝႃႈၼမ်ႉထူမ်ႈမႃးယဝ်ႉ ၶူဝ်းၶွင်ႁဝ်း တူႈယဵၼ်ႁဝ်း ၶိူင်ႈတူဝ်ႈၶိူင်ႈတၢင်ႇႁဝ်း ဢီႈသင်ၸိူဝ်းၼႆႉ ထီႇဝီႇႁဝ်းၼႆႉ တေၵႂႃႇဝႆႉတီႈလႂ်ၼႆ ႁႃတီႈသုင်သုင်ဝႆႉၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈပဵၼ်မႃးၼႆၵေႃႈ ႁႂ်ႈၸၢင်ႈလႆႈတေႃႉႁႄႉၵေႃႈ ဝႆႉတီႈသုင်ၵမ်းလဵဝ်ၼႆၶႃႈ။ ၵမ်းၼႆႉ ၶေႃႈထီႉသီႇၼႆၶႃႈ ႁႂ်ႈႁဝ်းၶႃႈလဵပ်ႈႁဵၼ်းတူၺ်း သင်ၸိူဝ်ႉၼင်ႇဝႃႈ တီႈႁိူၼ်းႁဝ်းၶႃႈၼႆႉ မၼ်းလႅပ်ႈတေဢမ်ႇလွတ်ႈလႆႈၼမ်ႉယဝ်ႉႁေၼႆ ႁဝ်းသမ်ႉတေၵႂႃႇတီႈလႂ်ၼႆ ႁႂ်ႈႁဝ်းၶႃႈလဵပ်ႈႁဵၼ်းဝႆႉၶႃႈ။ ၶေႃႈထီႉႁႃႈၶႃႈ ၶေႃႈထီႉႁႃႈၼႆႉ ႁႂ်ႈႁဝ်းၶႃႈမီးဝႆႉမၢႆၾူၼ်း ၾၢႆႇၸွႆႈထႅမ်ၶႃႈၼေႃႈ။ ပေႃးဝႃႈပဵၼ်တႂ်ႈပဵၼ်ၼိူဝ်မႃးၼႆ ႁႂ်ႈႁဝ်းၶႃႈၸၢင်ႈႁူႉလႆႈဝႃႈ တေလႆႈသိုပ်ႇၵႂႃႇတီႈလႂ်ၼႆ ၵမ်းလဵဝ်ၶႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ႁၢင်ႈႁႅၼ်းဝႆႉၶိူင်ႈၸႂ်ႉၶူဝ်းတိုဝ်းၶႃႈၼေႃႈ မိူၼ်ၸိူင်ႉၼင်ႇၾူၼ်းဝႃႈ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ တၢင်းၵိၼ်ႁႅင်ႈ ၼမ်ႉ ၶဝ်ႈသွႆး ၸိူဝ်းၼႆႉၶႃႈၼေႃႈ ၶဝ်ႈသွႆးႁႅင်ႈလႄႈ ၸိူဝ်းၼႆႉ ပႃးၸဵမ်ယႃႈယႃ ၸိူဝ်းၼႆႉ တွၼ်ႈတႃႇပီႈၼွင်ႉၶႃႈ တီႈသႂ်ႇမၢၼ်ႇတႃၼႆၵေႃႈ ယႃႇလိုမ်းႁၢင်ႈႁႅၼ်းဝႆႉပႃးၶႃႈၼေႃႈ။ မၢၼ်ႇတႃၸဝ်ႈၵဝ်ႇၼၼ်ႉ ဝႆႉတီႈလႂ်သင်သင်ၸိူင်ႉႁိုဝ် ၽႂ်လႂ်တီႈမီးတၢင်းပဵၼ်ၸပ်းတူဝ်ၵေႃႈ ႁၢင်ႈႁႅၼ်းဝႆႉပႃးတၢင်းပဵၼ်ၸပ်းတူဝ်ၶႃႈၼေႃႈ။ သႂ်ႇၵွင်ႇသႂ်ႇထူင်ဝႆႉ ပေႃးဝႃႈၼမ်ႉထူမ်ႈမႃးၼႆၵေႃႈ တေၸၢင်ႈလႆႈၸၵ်းဢဝ်ႁေၵေႃႈ ၵႂႃႇလႆႈဝႆးဝႆးၼႆၶႃႈ။ ၶေႃႈထီႉၸဵတ်းၶႃႈ ပေႃးဝႃႈၼမ်ႉထူမ်ႈၼမ်ႉၼွင်းမႃးယဝ်ႉၼႆ ႁႂ်ႈပိၵ်ႉသဝိတ်ႉၶိူင်ႈၸႂ်ႉၾႆးၾႃႉၼၼ်ႉၵမ်းလဵဝ်ၼႆၶႃႈၼေႃႈ။ ၶိူင်ႈၸႂ်ႉၾႆးၾႃႉ ဢၼ်ပိူၼ်ႈႁွင်ႉဝႃႈ ၶတ်ႉဢဝ်ႉၾႆးၼၼ်ႉၶႃႈၼႃႇ ႁႂ်ႈဢဝ်လူင်းပႅတ်ႈၶႃႈ။ တဝ်ႇၵႅတ်ႉသ်ၵေႃႈ ႁႂ်ႈပိၵ်ႉႁႄႉၼႆဢေႃႈ။ သင်ၸိူဝ်ႉၼင်ႇ ပီႈၼွင်ႉၶႃႈ ယူႇဝႆႉတီႈႁိူၼ်း မိူၼ်ၼင်ႇဝႃႈ ၼမ်ႉၼႆႉမၼ်းတဵမ်ၶိုၼ်ႈမႃးလႆႈ ၵူၺ်းၵႃႈ မၼ်းတေမီးတိုဝ်ႉတၢင်းၶိုၼ်ႈမႃးဢိတ်းၼိုင်ႈၵူၺ်းၼႆၵေႃႈ ၵိုင်ႇလီႁႃထူင်သၢႆးဝႆႉၵေႃႈ ႁႃဝႆႉၵမ်းလဵဝ်ၶႃႈလႄႈၼႆၶႃႈဝႃႈ။ ပေႃးထႅင်ႈဢိတ်းမႃး မိူၼ်ၸိူင်ႉၼင်ႇမိူဝ်ႈပီၵၢႆၶႃႈၼေႃႈ မၼ်းထူမ်ႈႁႅင်းၼႃႇၼႆ ႁႃပေႃးဢမ်ႇလႆႈဢဝ် ႁႃပေႃးဢမ်ႇလႆႈဢဝ်ၼၼ်ႉၼႃႇၼေႃႈ မၼ်းၵူၼ်းလူဝ်ႇၸႂ်ႉမၼ်းၼမ်ၼႃႇ ႁဵတ်းၼႆၶႃႈ။ ၵမ်းၼႆႉ ၶေႃႈထီႉပႅတ်ႇၼႆၶႃႈ။ ၶေႃႈထီႉပႅတ်ႇၼႆႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈႁူႉဝႃႈ ႁဝ်းတေယွၼ်းတၢင်းၸွႆႈထႅမ်တီႈၽႂ်။ ပေႃးဝႃႈႁဝ်းၶႃႈထူပ်းတၢင်းယၢပ်ႇၽိုတ်ႇမႃးလူး ႁဝ်းသမ်ႉတေၼႄၽၢင်ႁၢင်ႈၸိူင်ႉႁိုဝ် ႁႂ်ႈပိူၼ်ႈပေႃးႁူႉဝႃႈ ႁဝ်းမီးတၢင်းယၢပ်ႇၽိုတ်ႇဝႆႉယူႇ လႆႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈႁူႉပႃးဝႃႈ ၶတ်ႉဢဝ်ႉၾႆးႁဝ်းၼၼ်ႉ မီးတီႈလႂ်။ ဢၼ်ၼႆႉၼႆႉ မၢႆထိုင်ဝႃႈ မၢင်ပွၵ်ႈ ႁိူၼ်းၼိုင်ႈလင်ၼႆႉၶႃႈၼေႃႈ ၵေႃႈတေမီးပေႃႈၸဝ်ႈႁိူၼ်းၶဝ်ၵူၺ်းၶႃႈၼေႃႈ တီႈႁူႉဝႃႈ ၶတ်ႉဢဝ်ႉၾႆးမီးတီႈလႂ်ၼႆ ႁႂ်ႈလၢတ်ႈပၼ်ပႃးၵူၼ်းတီႈႁိူၼ်းပႃး။ ပေႃးဝႃႈမၼ်းပဵၼ်သင်သင်မႃးၼႆ တၢင်ႇၵေႃႉၵေႃႈ ႁႂ်ႈၸၢင်ႈၵႂႃႇႁဵတ်းလႆႈၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ၼမ်ႉလူင်မႃးယဝ်ႉၼေႃႈ ၵူၺ်းၵႃႈ တီႈႁိူၼ်းၼႆႉ မီးလုၵ်ႈၵူၺ်းၼႆၼေႃႈ ပေႃႈမႄႈၵေႃႈဢမ်ႇယူႇၼႆ ႁႂ်ႈလုၵ်ႈၸၢႆးဝႃႈ လုၵ်ႈယိင်းတီႈယူႇၼၼ်ႉ ႁႂ်ႈၶဝ်ႁၼ်တီႈ ၵႂႃႇဢဝ်ၶတ်ႉဢဝ်ႉလူင်းၼႆ ဢၼ်ၼႆႉၵေႃႈ ၵိုင်ႇလီလႆႈလၢတ်ႈၼႄၵၼ်ဝႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉသမ်ႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၼေႃႈ ဢၼ်တီႈႁဝ်းၶႃႈလူဝ်ႇလႆႈၾၢင်ႉၼႆၶႃႈၼႃႇ။ ၶေႃႈထီႉၼိုင်ႈၶႃႈ ယႃႇပေလူင်းလဵၼ်ႈၼမ်ႉ ယဝ်ႉၵေႃႈ ယႃႇပေၵႂႃႇတဝ်ႇၼမ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ပေႃးဝႃႈၾူၼ်တူၵ်းၼမ်ႉထူမ်ႈ လုၵ်ႈဢွၼ်ႇတေၸႂ်ႉၵႂႃႇလဵၼ်ႈၼမ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈၵႂႃႇလဵၼ်ႈဢမ်ႇသင်ႇထုၵ်ႇၼႆ ၸၢင်ႈယၢၼ်ၼမ်ႉလူၵ်ႈၵႂႃႇပႃးၼႆၶႃႈၼေႃႈ။ ၼမ်ႉမၼ်းၵႅမ်ႈၼႃႇ မိူဝ်ႈလဵဝ်ၼႆႉၶႃႈ မၼ်းမိူၼ်မိူဝ်ႈၵူႈပွၵ်ႈယဝ်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶပ်းလူတ်ႉၶဝ်ႈၵႂႃႇၼႂ်းပိုၼ်ႉတီႈၼမ်ႉထူမ်ႈၼမ်ႉၼွင်းၼၼ်ႉ ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈဢွၵ်ႇလူတ်ႉၶႃႈၼႃႇ ၵႂႃႇယူႇတီႈသုင်ၼႆၶႃႈဢေႃႈ။ ယႃႇပေသေလၢႆၶႃႈ။ မၢင်ၵေႃႉၼႆႉ ႁၵ်ႉလူတ်ႉတူဝ်ၸဝ်ႈၵဝ်ႇၼႃႇ မႅၼ်ႈယူႇၼေႃႈ ၽႂ်ၽႂ်ၵေႃႈ ႁၵ်ႉလူတ်ႉၵႃး ၽႂ်ၽႂ်မၼ်းမၼ်းၼႆ ၵူၺ်းၵႃႈ လူဝ်ႇလႆႈဢဝ်ဢသၢၵ်ႈလွတ်ႈၵွၼ်ႇ။ ပေႃးဝႃႈလူတ်ႉၵႃးတူဝ်ၸဝ်ႈၵဝ်ႇၼၼ်ႉ မီးဝႆႉၵၢင်တၢင်း ၵၢင်တၢင်းၼၼ်ႉၵေႃႈ ၼမ်ႉထူမ်ႈႁႅင်းၼႃႇဝႃႈ ၼမ်ႉၵေႃႈမႃးၸဵဝ်းၼႃႇဝႃႈ တႃႇတေႁေႃႈၵႃးသိုပ်ႇၵႂႃႇၵေႃႈ ဢမ်ႇၸၢင်ႈယဝ်ႉၼႆၸိုင် သူၸဝ်ႈလူဝ်ႇလႆႈၼႅတ်ႈလူင်းၵႃးၵေႃႈ လႅၼ်ႈၵႂႃႇတီႈလွတ်ႈၽေးၼၼ်ႉၵမ်းလဵဝ်ၼႆၶႃႈၼေႃႈ။ ဢဝ်သၢႆၸႂ်ဝႆႉၵွၼ်ႇၼႆၶႃႈ။ ၶေႃႈထီႉသၢမ်ၶႃႈ သွၼ်ပၼ်လုၵ်ႈဢွၼ်ႇႁူႉၸၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇၶႃႈ။ မိူၼ်ၸိူင်ႉၼင်ႇ မိူဝ်ႈၽွင်းၼမ်ႉထူမ်ႈၼၼ်ႉ ယႃႇပေႁႂ်ႈလုၵ်ႈဢွၼ်ႇၵႂႃႇယိပ်းပလၵ်ႉၾႆး သၢႆၾႆးၼႆၼေႃႈ ၶိူင်ႈၸႂ်ႉၾႆးၾႃႉၸိူဝ်းၼႆႉ ယႃႇပေၵႂႃႇၸမ် ယႃႇပေၵႂႃႇတိူဝ်ႉၼႆၶႃႈ။ ၶေႃႈထီႉသီႇၶႃႈၼေႃႈ ႁႂ်ႈလဵပ်ႈႁဵၼ်းလၢႆးဢဝ်တူဝ်လွတ်ႈၼႆၼေႃႈ ပိူဝ်ႈတႃႇႁႂ်ႈႁဝ်းၶႃႈ သင်ၸိူဝ်ႉၼင်ႇဝႃႈ ပဵၼ်တႂ်ႈပဵၼ်ၼိူဝ်မႃးၼႆ ႁႂ်ႈပေႃးၸၢင်ႈပႃးၵၼ် ဢွၼ်ၵၼ်ၵႂႃႇတီႈလွတ်ႈၽေးၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီ တွၼ်ႈတႃႇပီႈၼွင်ႉၶႃႈ ဢမ်ႇၼမ်ၵေႃႈဢေႇၶႃႈၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ ဢၼႃႇမႆးမီႇတီႇယႃႇ ဢွၵ်ႇဝႆႉၼႆၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ၵၼ်ၼၼ်ႉ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ ပီႈၼွင်ႉၶႃႈ။ ၵႆၽေးၵေႃႈ ႁႂ်ႈၸၢင်ႈဝႄႈၽေးဝႆႉၵွၼ်ႇၶႃႈၼႃႇ။ ဢၼ်ၼႆႉပဵၼ်လွင်ႈယႂ်ႇၶႃႈၼႆႉ။ ၶႅပ်းႁၢင်ႈဢၼ်တီႈၶႃႈၼႄဝႆႉၼႆႉတႄႉ မၼ်းပဵၼ်ၼမ်ႉထူမ်ႈမိူဝ်ႈပီၵၢႆပီဝၢၼ်ႇပူၼ်ႉမႃးၶႃႈၼေႃႈ။ မိူဝ်ႈပီၵၢႆၵေႃႈ ထူမ်ႈၵႅမ်ႈၼႃႇၼေႃႈ ၼမ်ႉၼႆႉၶႃႈၼႃႇ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။